ၼွင်ႉယိင်းဢိူၺ်းၼႆႉ ပီႈၵေႃႈ သိုပ်ႇတွင်း ၼင်ႇႁိုဝ်သမ်ႉပေႃးတေလႆႈမႃးႁူပ်ႉမႃးထူပ်းမႃးၺႃး ၼွင်ႉယိင်းမႄႈဢူဝ်းသႃႇ တၢမ်မူၼ်းၼၼ်ႉ တီႈၼႂ်းၵႄႈပွႆးၵႄႈလၢမ်း ပွႆးဝၼ်းပီမႂ်ႇတႆး မိူဝ်ႈၼႆႉၼႆႉ ၼွင်ႉယိင်းဢိူၺ်းၼႆႉ ပီႈလႆႈသိုပ်ႇတွင်းဝႃႈ သိုပ်ႇတွင်းဢဝ်ၼွင်ႉယိင်းဢိူၺ်း ၶိုၼ်ႈၵျွင်း ပီႈသမ်ႉပေႃးလိုမ်းၵႂႃႇ ဢေႃႈ တီႈလႂ်ၼွင်ႉယိင်းဢိူၺ်း။ ပႆႇထိုင်ၶၢဝ်းယၢမ်း ႁဝ်းၶႃႈတေလႆႈႁပ်ႉ တေလႆႈဢွၼ်ၵၼ်ႁပ်ႉတွၼ်ႈပီမႂ်ႇ တွၼ်ႈတႃႇပီ 2104 တေသုတ်းသဵင်ႈၵႂႃႇသေယဝ်ႉ ဢၼ်ႁဝ်းၶႃႈတေလႆႈဢွၼ်ၵၼ်ပႂ်ႉႁပ်ႉပႂ်ႉႁွင်း ပီတႆးႁဝ်း တွၼ်ႈတႃႇပီ 2000 မီးပၵ်းယဵပ်ႇဝၼ်း ဢမ်ႇၼၼ် ပႅၵ်ႉၵတိင်ႇ ႁဝ်းတိုၼ်းမီးမႃးတေႃႇထိုင်မိူဝ်ႈလဵဝ် ဢမ်ႇႁူင်ႈဢမ်ႇႁၢႆ။ ၼႂ်းၵႃႈ 1 ပီ 12 လိူၼ် ပေႃးတေၼပ်ႉသွၼ်ႇတူၺ်းၶိုၼ်းၽၢႆႇလင် ပီတႆးႁဝ်းၼႆႉ တႄႇမိူဝ်ႈပီသႃႇသၼႃႇပုတ်ႉထၸဝ်ႈ 450 ပီၼၼ်ႉမႃး တေႃႇထိုင်မိူဝ်ႈလဵဝ် 1 ပီမီး 12 လိူၼ် ၵွပ်ႈၼႆလႄႈ ပေႃးဝႃႈထိုင်မႃးဝၼ်းလိူၼ် 12 လပ်းၼႆႉ ပဵၼ်ဝၼ်းတႆးႁဝ်းၵူႈတီႈ ဢွၼ်ၵၼ်ၽွမ်ႉၸွမ်းၸိူဝ်း ၸွမ်းၶၢဝ်းပီမႂ်ႇလႄႈ ဢၼ်သမ်ႉတေလႆႈလဵင်ႉလူ ၶဝ်ႈတူမ်ႈလႅင် ၶဝ်ႈတမ်ငႃး ပေႃးႁွတ်ႈထိုင်လိူၼ်ၸဵင်မႂ်ႇ 1 ၶမ်ႈ ပဵၼ်ဝၼ်းပီမႂ်ႇၵူႈပီ။ ၶၢဝ်းယၢမ်းၸူဝ်ႈၵမ်းၼိုင်ႈၼႆႉ ၶၢဝ်းယၢမ်းပီမႂ်ႇတႆးႁဝ်းၼႆႉ ၵူႈၵေႃႉၵူႈၵူၼ်းသေၵမ်း။ မႂ်ႇသုင်ၶႃႈ။ ပဵင်းလူင် လၵ်းတႅင်ႇ ၵုင်းၵျေႃႇ တင်းမူတ်းတင်းသဵင်ႈ ၼႂ်းဢမ်းၽိူဝ်းဝဵင်းႁႅင် ၵူႈတီႈၵူႈၼူၺ်ႇငၢၼ်း ဢၼ်လႆႈၸွႆႈထႅမ်ႁဝ်းၶႃႈ သေလႄႈ ႁဵတ်းသၢင်ႈပၢင်ပွႆးပီမႂ်ႇတႆးပီၼႆႉ ၶႃႈ လီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵူႈၵေႃႉၵူႈၵူၼ်းၼႆ ပဵၼ်ၶေႃႈတုၵ်းယွၼ်းႁဝ်းၶႃႈ ၼႂ်းၶမ်ႈၶိုၼ်းၼႆႉ။ ၶၢဝ်းယၢမ်းႁဝ်းၶႃႈ တေလႆႈသူင်ႇသင်ႇ ဢၼ်ၶၢဝ်းယၢမ်းပီၵဝ်ႇသုတ်းသဵင်ႈ ႁဝ်းၶႃႈၵူႈၵေႃႉ ဢွၼ်ၵၼ်ႁွင်ႉၵႂၢမ်းတိူဝ်ႉတၢပ်ႈ ၶိူဝ်းႁဝ်းၶိူဝ်းယႃႇသၢမ် ၸွမ်ပိဝ်သၢမ်ၸၼ်ႇတႃႇ လိူၼ်ၶႃႈၸဝ်ႈသၢၵ်ႈယႃႇ သႃႇ